ၼႆၸိူင်ႉၼႆ မၼ်းၵေႃႈတေပဵၼ်ပၼ်တူင်ႇပၼ်တူင်ႇၼႆ တွၼ်ႈတႃႇၵူၼ်းတင်းၸဵတ်းဝၼ်း။ ဢၼ်ၼႆႉပဵၼ်တဵၼ်းၶီႈၽိုင်ႈၼႃႇ တဵၼ်းသႅင်ႇမိူင်းယႂ်ၼႆၶႃႈ ဢၼ်ၼႆႉၼေႃႈ တဵၼ်းသႅင်ႇမိူင်းယႂ်ၶႃႈ။ ပေႃးဝႃႈပီႈၼွင်ႉၶဝ်သူၼ်ၸႂ်ၶႂ်ႈပူႇၸေႃႇပူႇၸႃးၼေႃႈ တူင်ႉတၵ်ႉသင်ႇလႆႈၼႃႇ တူင်ႉတၵ်ႉသင်ႇလႆႈၶႃႈ။ ယဝ်ႉၵေႃႈ ၼႂ်းတိၵ်ႉတွၵ်ႉၵေႃႈ သင်ႇလႆႈမိူၼ်ၵၼ်ၸိူင်ႉၼႆၼႃႇ။ ပေႃးဝႃႈပီႈၼွင်ႉၶဝ်တူၺ်းယူႇတီႈၼႂ်းတိၵ်ႉတွၵ်ႉၵေႃႈ သင်ႇတီႈၼႂ်းတိၵ်ႉတွၵ်ႉ ၼႂ်းတၵႃႉၵေႃႈလႆႈမိူၼ်ၵၼ်။ ပေႃးတူၺ်းယူႇတၢင်းၾဵတ်ႉပုၵ်ႉၵေႃႈ တၵ်ႉမႃးႁႃၶႃႈႁဝ်းတၢင်းသုၼ်ႇတူဝ်လႄႈၶႃႈ တေၸတ်းသူင်ႇပၼ်ၶႃႈၼေႃႈ။ ဢၼ်ၼႆႉ ဢူၼ်းငိုၼ်းသူင်ႇၾရီးၶႃႈၼႃႇ ဢူၼ်းငိုၼ်းသူင်ႇၾရီးၶႃႈ ၼိုင်ႈသုတ်းလႂ် 350 ဝၢတ်ႇၶႃႈၼေႃႈ။ ပေႃးဝႃႈဢူၼ်းငိုၼ်းၼႃႇ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ ၵူၼ်းတင်းၸဵတ်းလုၵ်ႈဝၼ်း။